ၾၢင်ႉသတိၶႃႈ ၸိူဝ်းဢၼ်ဢဝ်တဝ်ႈၵေႃႇ ပလၢတ်ႉသတိၵ်ႉ မႃးထႅမ်ၼမ်ႉသေ ၵိၼ်ယဝ်ႉၵိၼ်ထႅင်ႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇပၢႆးယူႇလီ လႆႈဢွၵ်ႇမႃးပၼ်ၾၢင်ႉဝႃႈ တဝ်ႈၼမ်ႉၵေႃႇပလၢတ်ႉသတိၵ်ႉ ၵမ်ႈပႃႈၼမ်ၼႆႉ ႁဵတ်းမႃးပိူဝ်ႈတႃႇၸႂ်ႉတိုဝ်းပွၵ်ႈလဵဝ်ၵူၺ်း။ မိူဝ်ႈဝႃႈႁဝ်းၶႃႈၵိၼ်ၼမ်ႉ သူပ်းႁဝ်းၼႆႉ ၵႂႃႇတိူဝ်ႉသႂ်ႇ ပၢၵ်ႇတဝ်ႈၼမ်ႉ ဢၼ်ပဵၼ်ၼမ်ႉလၢႆးဝႃႈ တၢင်းၵိၼ်တၢင်းယမ်ႉ လႄႈ ပႅၵ်ႉထီးရီးယႃး ၸိူဝ်းၼႆႉ ၵႂႃႇၵူဝ်ႈၵိူဝ်ႇဝႆႉတီႈပၢၵ်ႇတဝ်ႈလႄႈ တူၵ်းလူင်းၵႂႃႇၼႂ်းတဝ်ႈလႆႈ ၸိူဝ်းၼႆႉ။ ၼွၵ်ႈလိူဝ်သေၼၼ်ႉ ဢၼ်ပဵၼ်ပၢၵ်ႇတဝ်ႈၼမ်ႉၼၼ်ႉ မၼ်းသမ်ႉၵႅပ်ႈ တႃႇတေႁဵတ်းလွင်ႈမူတ်းသႂ်ၵေႃႈဢမ်ႇငၢႆႈ။ သင်ဝႃႈႁဝ်းၶႃႈဢဝ်တဝ်ႈၼမ်ႉၼၼ်ႉ မႃးၸႂ်ႉယဝ်ႉမႃးၸႂ်ႉထႅင်ႈ ပေႃးဝႃႈၼႆၸိုင်ၼႆ ၸိူဝ်ႉမႅင်းပႅၵ်ႉထီးရီးယႃးၼၼ်ႉ တေၸၢင်ႈမီးၼမ်လိူဝ်သေ တီႈထၢင်ၽၢႆလူးၵွၼ်ႇ ဝႃႈၼႆယဝ်ႉၶႃႈ။ လိူဝ်သေၼၼ်ႉယဝ်ႉၵူၺ်းဢမ်ႇၵႃး တဝ်ႈၼမ်ႉပလၢတ်ႉသတိၵ်ႉၼႆႉ ပေႃးဝႃႈႁဝ်းၶႃႈၸႂ်ႉၵႂႃႇႁိုင်ႁိုင်ယဝ်ႉ ပေႃးဝႃႈၼႆၸိုင် ဢၼ်ပဵၼ်သဵၼ်ႈပလၢတ်ႉသတိၵ်ႉ ဢၼ်တီႈႁဝ်းၶႃႈဢဝ်တႃတူၺ်းယူဝ်းယူဝ်းဢမ်ႇႁၼ်ၼၼ်ႉ ၸၢင်ႈၵိၼ်ယႃႈပႃးၵႂႃႇ ၸၢင်ႈတိူဝ်ႉၶိုၵ်ႉတေႃႇပၢႆးယူႇလီၶၢဝ်းယၢဝ်းၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ တၢင်းၾၢႆႇမေႃယႃၶဝ်တႄႉၵေႃႈ ၼႄႉၼမ်းဝႃႈ ႁဝ်းၶႃႈဢမ်ႇၵိုင်ႇလီဢဝ် တဝ်ႈၼမ်ႉၵေႃႇ တဝ်ႈၼမ်ႉသူမ်ႈၼမ်ႉဝၢၼ် ဢၼ်ပိူၼ်ႈႁဵတ်းမႃးတႃႇၸႂ်ႉတိုဝ်းပွၵ်ႈလဵဝ်ၼၼ်ႉ မႃးၸႂ်ႉယဝ်ႉၸႂ်ႉထႅင်ႈ။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ် ၵႃႈတေလႆႈၸႂ်ႉၼႆၵေႃႈ မိူဝ်ႈဝႃႈတဝ်ႈမၼ်းဝူပ်ႇ မၼ်းမီးႁွႆးၶိတ်ႇ သီမၼ်းပဵၼ်ႇ ဢမ်ႇၼၼ်ၵေႃႈ မီးသဵဝ်ႇမဵၼ်မႃး ပေႃးဝႃႈၼႆၸိုင် ၵိုင်ႇလီပႅတ်ႈၵမ်းလဵဝ်ၼႆၶႃႈ။ ပေႃးဝႃႈပဵၼ်လႆႈတႄႉၵေႃႈ ၶတ်းၸႂ်ၸႂ်ႉတိုဝ်းတဝ်ႈၼမ်ႉ ဢၼ်ပဵၼ်မၢၼ်ႇ ပဵၼ်လဵၵ်း ဢမ်ႇၼၼ် ပဵၼ်ၵေႃႇ တီႈဢၼ်ပိူၼ်ႈႁဵတ်းမႃး တွၼ်ႈတႃႇၸႂ်ႉတိုဝ်းၶၢဝ်းႁိုင်ၼၼ်ႉၵေႃႈ တေတိူဝ်းလွတ်ႈၽေး ဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း တၢင်ႇဝႆႉၶႃႈ။ ၼႆႉၵေႃႈ တေလႆႈဝႃႈပဵၼ်လွင်ႈၸမ်တူဝ်ၼႆၶႃႈၼေႃႈ၊ မီးတီႈလႂ်ႁိူၼ်းလႂ်ၽွင်ႈၶႃႈၼေႃႈ ဢၼ်ၸႂ်ႉတိုဝ်းတဝ်ႈၵေႃႇပလၢတ်ႉသတိၵ်ႉယူႇၼၼ်ႉ။ လွင်ႈၼႆႉ ၼင်ႇႁိုဝ်ပီႈၼွင်ႉၼႂ်းတူင်ႇဝူင်းႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉလႄႈ ၾၢင်ႉသတိၵၼ်ၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။